မႂ်ႇသုင်တင်းသဵင်ႈၶႃႈ။ တႃႇတႆးဝႆႉ ယိၼ်းလီႁပ်ႉတွၼ်ႈၶႃႈ။ ပီႈၼွင်ႉႁဝ်း ၸၢမ်းဝူၼ်ႉတူၺ်းၶႃႈလူး။ ၼိုင်ႈဝၼ်းၼိုင်ႈဝၼ်းၼႆႉ ႁဝ်းၶႃႈဢဝ်ၸႂ်ဢီႈသင်သေလႄႈၵေႃႈ ၶၢမ်ႈပူၼ်ႉၵႂႃႇ ပဵၼ်ဝၼ်းပဵၼ်ဝၼ်း ဢေႃႈၶႃႈ။ ၸႂ်ၵူဝ်လႄႈ လွင်ႈၶီၸႂ် လွင်ႈမႆႈၸႂ်ၶႃႈဢေႃႈ။ ၵူၺ်းၵႃႈ ႁဝ်းၶႃႈၵမ်ႈပႃႈၼမ်ၼႆႉ ဢမ်ႇဝူၼ်ႉတွၼ်ႈတႃႇတေတေႃႇသူႈၶၢမ်ႈပူၼ်ႉ ၸႂ်ၵူဝ်ၼႆႉလႄႈ လွင်ႈၶီၸႂ်မႆႈၸႂ်သေ ႁဝ်းၶႃႈၵူၺ်းၵႆႉလႄႇၵႂႃႇဝူၼ်ႉ တွၼ်ႈတႃႇတေပၢႆႈဢွၵ်ႇယၢၼ်ၵႆပၼ်မၼ်းၵႆၵႆၼၼ်ႉလႄႈၶႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးလၢတ်ႈၼႄပၼ် လၢႆးႁဝ်းၶႃႈတေတေႃႇသူႈၶၢမ်ႈပူၼ်ႉ ၸႂ်ၵူဝ်လႄႈ လွင်ႈၶီၸႂ် လွင်ႈမႆႈၸႂ်ၼႆႉ ၸိူင်ႉႁိုဝ်ၼၼ်ႉၶႃႈဢေႃႈ။ ဢွၼ်တၢင်းသုတ်း ၸႂ်ၵူဝ်လႄႈ လွင်ႈၶီၸႂ် လွင်ႈမႆႈၸႂ်ၼႆႉ မၼ်းဢမ်ႇမိူၼ်ၵၼ်ၶႃႈ။ ၸႂ်ၵူဝ်ၼႆႉ ပဵၼ်ဢီႈသင်ၶႃႈလႃႇၼႆၸိုင် ၸႂ်ၵူဝ်ၼႆႉ မၼ်းပဵၼ်ၸႂ်တုမ်ႉတွပ်ႇဢၼ်ၼိုင်ႈ တီႈၽေးၶဵၼ်သေဢၼ်ဢၼ် ဢၼ်ၸၢင်ႈမႃးတုမ်ႉတိူဝ်ႉသႂ်ႇႁဝ်းၼၼ်ႉ။ ၽေးၶဵၼ်မၼ်းၼႆႉ ၸႅင်ႈလႅင်းၶႃႈဢေႃႈ၊ ၽူႈၶဵၼ်မၼ်း ၸႅင်ႈလႅင်းၶႃႈဢေႃႈ။ ဢိင်ၼိူဝ်ၽူႈၶဵၼ်မၼ်းသေလႄႈ ၸႂ်ၵူဝ်ၼႆႉ ၵိူတ်ႇၶိုၼ်ႈမႃးၶႃႈ။ လွင်ႈၶီၸႂ် လွင်ႈမႆႈၸႂ်တႄႉၵေႃႈ သမ်ႉဢမ်ႇၸႂ်ႈၸိူင်ႉၼၼ်၊ မၼ်းသမ်ႉဢမ်ႇၸႅင်ႈလႅင်းၶႃႈ။ ၽေးၶဵၼ်မၼ်းဢမ်ႇၸႅင်ႈလႅင်း၊ ၽူႈၶဵၼ်မၼ်းဢမ်ႇၸႅင်ႈလႅင်းသေလႄႈၵေႃႈ မၼ်းဝူၼ်ႉဢဝ် ဝူၼ်ႉသၢင်ႈဢဝ်ႁင်းၵူၺ်းႁေလႄႈၵေႃႈ မႆႈၸႂ်ယူႇႁင်းၵူၺ်းၼၼ်ႉသေလႄႈၵေႃႈ ပဵၼ်ၶိုၼ်ႈမႃးၶႃႈ။ ၼႆႉပဵၼ်လွင်ႈၶီၸႂ် လွင်ႈမႆႈၸႂ်ၶႃႈ။ ပေႃးၼၼ် ႁဝ်းၶႃႈတေၶၢမ်ႈပူၼ်ႉလွင်ႈၵူဝ် လွင်ႈၶီၸႂ် လွင်ႈမႆႈၸႂ်ၼႆႉ ၸိူင်ႉႁိုဝ်ၶႃႈလႃႇ။ တွၼ်ႈတႃႇလွင်ႈၵူဝ်ၼႆႉ ဢမ်ႇယၢပ်ႇၶႃႈ။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈႁဝ်းႁူႉၽေးၶဵၼ်မၼ်း ၽူႈၶဵၼ်မၼ်းလီလီၶႃႈ။ မိူၼ်ၸိူင်ႉၼင်ႇ ႁဝ်းၵူဝ်ဢီႈသင်၊ ႁဝ်းၵူဝ်တူဝ်သတ်းသေဢၼ်ႁႃႉ၊ ဢမ်ႇၼၼ်ၵေႃႈ ႁဝ်းၵူဝ်တီႈသုင်ႁႃႉ၊ ႁဝ်းၵူဝ်တၢႆႁႃႉ၊ ႁဝ်းၵူဝ်လႆႈဢွၵ်ႇၵူၼ်းတင်းၼမ် ၼႃႈ ပႃႈၼႃႈၵူၼ်းတင်းၼမ်ႁႃႉ ၼႃႇ။ ႁဝ်းႁူႉတႅတ်ႈတႅတ်ႈတေႃးတေႃးၶႃႈဢေႃႈ။ ပေႃးၼၼ်ၼႆ ႁဝ်းၶႃႈတေႁဵတ်းႁိုဝ်၊ ႁဝ်းၶႃႈတေ fight or flight မိူၼ်ၸိူင်ႉၼင်ႇဝႃႈ တေတေႃႇသူႈမၼ်းၼႆ တေဢွၵ်ႇပၢႆႈယၢၼ်ပႅတ်ႈမၼ်းၼႆ ႁဝ်းၶႃႈယူႇႁၢင်ႇၵႆၵႆမၼ်းၵေႃႈလႆႈယူႇ၊ ယႃႇပေႁႂ်ႈမႃးႁူပ်ႉၽူႈၶဵၼ်ဢၼ်ၼႆႉၼႆၵေႃႈ မၼ်းၵေႃႈပဵၼ်လၢႆးတၢင်းၵႄႈဢၼ်ၼိုင်ႈၶႃႈ။ ပေႃးဢမ်ႇၼၼ်ၵေႃႈ ႁဝ်းၶႃႈတေတေႃႇသူႈမၼ်းၸိုင် ႁဝ်းၶႃႈတေႁဵတ်းတေႃႇသူႈလႃႇၼႆ ႁဝ်းၶႃႈႁဵတ်းႁႂ်ႈႁဝ်းၶႃႈမီးလွင်ႈႁူမ်ႇလူမ်ႈဢွၼ်တၢင်းႁေလႄႈၵေႃႈ ႁဝ်းၶႃႈႁႂ်ႈမိုတ်ႈၵိုဝ်းၸမ်ၸႂ်တင်းၽူႈၶဵၼ်ႁဝ်းၼၼ်ႉၵႂႃႇလီလီ ႁဝ်းၶႃႈၵုမ်းထိင်းမၼ်းၵႂႃႇလႆႈၶႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၵူဝ်တီႈသုင်ၼႆၼေႃႈ၊ ပေႃးဝႃႈၶိုၼ်ႈၵႂႃႇတီႈသုင်ၼႆ တွၼ်ႈတႃႇႁဝ်းၼႆႉ တေဢမ်ႇမီးၽေးသင် ႁဵတ်းႁႂ်ႈႁဝ်းမီးလွင်ႈႁူမ်ႇလူမ်ႈၸိူင်ႉၼႆ ဢွၼ်တၢင်းသေလႄႈ ႁဝ်းၵေႃႈၶိုၼ်ႈၵႂႃႇတူၺ်း ၸၢမ်းၶိုၼ်ႈတူၺ်းတီႈသုင်ၵႂႃႇလွႆးလွႆး လႆႈၵႄႈမၼ်းၵႄႈၸိူင်ႉၼၼ်လႆႈၶႃႈဢေႃႈ။ ၵူၺ်းၵႃႈ ဢၼ်ပဵၼ်လွင်ႈၶီၸႂ် လွင်ႈမႆႈၸႂ်ၼႆႉတႄႉ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈဝႃႈ မၼ်းၵိူတ်ႇၶိုၼ်ႈတီႈငဝ်းလၢႆး ဢၼ်ဢမ်ႇထၢင်ႇၸႅင်ႈ ဢမ်ႇဢၼ်ၸႅင်ႈလႅင်းလႄႈ ႁဝ်းဢမ်ႇႁူႉလႆႈဝႃႈ ၽူႈၶဵၼ်ႁဝ်းပဵၼ်ဢီႈသင် ၽေးၶဵၼ်ႁဝ်းပဵၼ်ဢီႈသင်တႄႉတႄႉ၊ ႁဝ်းမႆႈၸႂ်ဢီႈသင်တႄႉတႄႉ၊ ႁဝ်းၶီၸႂ်ဢီႈသင်တႄႉတႄႉ ႁဝ်းဢမ်ႇႁူႉတႅတ်ႈတႅတ်ႈတေႃးတေႃး။ ဢၼ်ပုၼ်ႉၵေႃႈၶီၸႂ် ဢၼ်ၼႆႉၵေႃႈၶီၸႂ်၊ ထၢင်ႇဝႃႈမႆႈၸႂ်ဢၼ်ၼႆႉ ထၢင်ႇဝႃႈၶီၸႂ်ဢၼ်ၼႆႉ မၼ်းပဵၼ်တၢင်းပဵၼ်ၵႂႃႇၶႃႈ။ ၼႆႉပဵၼ်တၢင်းပဵၼ်ဢၼ်ၼိုင်ႈၶႃႈ။ ပေႃးဝႃႈလွင်ႈၶီၸႂ် လွင်ႈမႆႈၸႂ်ႁဝ်းၼမ်ႁႅင်းမႃးၸိုင်ၼႆ ႁဝ်းၶႃႈၵိၼ်ၵေႃႈဢမ်ႇဝၢၼ် ၼွၼ်းၵေႃႈဢမ်ႇလပ်းၼေႃႈ။ ပေႃးၼၼ်ၵေႃႈ မၢင်ပွၵ်ႈၵေႃႈ ထူၺ်ႈၸႂ်ၵေႃႈဢမ်ႇဢိမ်ႇၼႆႉ ယဝ်ႉၵေႃႈ မႃးႁူဝ်ၸႂ်ႁဝ်းတေၸဵပ်းႁႃႉႁႃႉ တေၵႅၼ်ႇမႃးႁႃႉ ၼႃႈဢူၵ်းႁဝ်းၸင်ႇတေၵႅၼ်ႇမႃးႁႃႉၼႆ တေပဵၼ်ၸိူင်ႉၼႆၶႃႈ။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈမၼ်းပဵၼ်တၢင်းပဵၼ်ၽၢႆႇပၢႆးၸႂ်ဢၼ်ၼိုင်ႈၶႃႈဢေႃႈ။ ပေႃးဝႃႈပဵၼ်တၢင်းပဵၼ်ၼႆၸိုင် ႁဝ်းၶႃႈလူဝ်ႇလႆႈယူတ်းယႃၶႃႈ။ ပေႃးဝႃႈႁဝ်းၶႃႈယူတ်းယႃၸိုင် ႁဝ်းၶႃႈလူဝ်ႇလႆႈႁႃမေႃဢၼ်ၵတ်ႉၶႅၼ်ႇလူင်ႉလႅၼ်ႇၽၢႆႇၼၼ်ႉၶႃႈ။ ပေႃးဝႃႈႁဝ်းၶႃႈပဵၼ်တၢင်းပဵၼ်ပၢႆးၸႂ် ႁဝ်းၵေႃႈလူဝ်ႇႁႃမေႃဢၼ်ယႃပႆ ၽၢႆႇပၢႆးၸႂ် ဢၼ်ႁွင်ႉဝႃႈ ထႅရပီႇ ၸိူင်ႉၼႆၶႃႈ။ ဢမ်ႇၼၼ်ၵေႃႈ ႁဝ်းၶႃႈလူဝ်ႇလႆႈၵိၼ်ယႃ ဢၼ်မေႃယႃၶဝ်လၢတ်ႈၼႄ ၶၢႆႉၼႄ မွၵ်ႇၼႄၼၼ်ႉၶႃႈ။ ပေႃးဝႃႈယႃၵေႃႈ ႁဝ်းဢမ်ႇၶႂ်ႈၵိၼ်၊ တွၼ်ႈတႃႇတေၵႂႃႇႁႃမေႃဢၼ်ၽၢႆႇပၢႆးၸႂ်ၸိူင်ႉၼႆၵေႃႈ ႁဝ်းဢမ်ႇၶႂ်ႈႁႃၼႆၸိုင် မီးထႅင်ႈလၢႆးၼိုင်ႈၶႃႈ။ ဢၼ်ၼႆႉတႄႉ ႁဵတ်းၸိူင်ႉႁိုဝ်ၼႆ ႁဝ်းမႆႈၸႂ်ဢီႈသင်တႄႉတႄႉ ႁဝ်းၶီၸႂ်ဢီႈသင်တႄႉတႄႉၼႆ ႁဝ်းႁဵတ်းႁႂ်ႈႁူႉတႅတ်ႈတႅတ်ႈတေႃးတေႃး။ ႁဝ်းမႆႈၸႂ်လွင်ႈၼႆႉႁႃႉ ၼင်ႇဢၼ်ႁဝ်းၶႃႈထၢင်ႇတင်းမူတ်းၼႆႉ ႁဝ်းၶႃႈမႃးပႅမ်ႈလူင်းတူၺ်း ယဝ်ႉၵေႃႈ ႁဝ်းၶႃႈမႃးဝူၼ်ႉတူၺ်းဝႃႈ ၸွင်ႇမၼ်းၸိုဝ်ႈၸႂ်ႈတႄႉ ဢၼ်ႁဝ်းထၢင်ႇၼႆႉ။ ပေႃးဝႃႈၸႂ်ႈတႄႉၼႆၵေႃႈ ႁဝ်းၵေႃႈယွမ်းႁပ်ႉမၼ်း ဢမ်ႇပဵၼ်သင်ၶႃႈ။ တွၼ်ႈတႃႇတေၵႄႈလိတ်ႈမၼ်းၼႆႉ ႁဝ်းၶႃႈမႃးပိၼ်ႇလၢႆးယူႇလၢႆးသၢင်ႈႁဝ်း။ ယွၼ်ႉပိူဝ်ႈႁဝ်းယူႇသၢင်ႈၵိၼ်သဝ်းၼႆႉ မၼ်းၽိတ်းဝႆႉလႄႈ မၼ်းႁဵတ်းႁႂ်ႈႁဝ်းလွင်ႈၶီၸႂ်မႆႈၸႂ်ၼႆႉပဵၼ်မႃးဢိူဝ်ႈ။ ဢၼ်ၼႆႉႁဝ်းၶႃႈတေလႆႈႁူႉၸိူင်ႉၼၼ်ၶႃႈ။ ဢၼ်ၼႆႉပဵၼ်လၢႆးတေႃႇသူႈၶၢမ်ႈပူၼ်ႉလွင်ႈၸႂ်ၵူဝ်လႄႈ လွင်ႈၶီၸႂ်လွင်ႈမႆႈၸႂ်ၼႆႉၶႃႈဢေႃႈ။ ဢေႃႈၶႃႈ ယုမ်ႇယမ်ဝႃႈ ငဝ်းႁၢင်ႈသဵင်ဢၼ်ၼႆႉ တေမီးၽွၼ်းလီတႃႇပီႈၼွင်ႉႁဝ်းၶဝ်ယူႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ တႃႇတႆးဝေး တိုၵ်းသူၼ်းယွင်ႈၸႂ်ၽၢႆႇတႆး သၢင်ႈပၢႆးၶိုၼ်ႈယႂ်ႇတႃႇသူ မႂ်ႇသုင်တင်းသဵင်ႈၶႃႈ။